မႂ်ႇသုင်ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈၼႆႉဝၼ်းထီႉ 27 လိူၼ်ထူၼ်ႈ 1 ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇၶိုၵ်ႉတွၼ်း တွၼ်ႈထီႉ 2 ၶႃႈႁဝ်းၸၢႆးမွၵ်ႇႁွမ် ယူႇတီႈႁူင်းပွႆႇသဵင်ၽူႈတွႆႇႁွၵ်ႈသေ ၶပ်ႉၶိုင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ဢွၼ်တၢင်းသုတ်းႁဝ်းၶႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ပၢင်လူႇတၢၼ်းၼုင်ႈၸဝ်ႈၶၢဝ် 90 တူၼ် တီႈဝဵင်းၶူဝ်လမ် ၵိုၼ်းၶွၼ်ႈၶိုၵ်ႉၶၵ်ႉ။ ဢၼ်ၼုင်ႈၸဝ်ႈၶၢဝ် ဝၼ်းထီႉ 25 လိူၼ်ထူၼ်ႈ 1 ပီ 2021 ၼႆႉ ပဵၼ်ဢွၼ်ႇယိင်း ဢႃႇယု 9 ၶူပ်ႇ ထိုင် 15 ပီ 90 တူၼ် ၵမ်ႈၼမ်ပဵၼ်လုၵ်ႈႁဵၼ်းၸၼ်ႉငဝ်ႈလႄႈ ၸၼ်ႉၵၢင်ၵမ်ႈၼမ်။ ၸဝ်ႈၶူးသရီထမ်ႇမ ဝဵင်းဢိၼ်း ၸဝ်ႈၵွၼ်းဝတ်ႉႁူမ်ႈယဵၼ်လွႆၸၢၵ်ႈတေႃႇ လၢတ်ႈဝႃႈ ယိူင်းဢၢၼ်းတီႈလႆႈၶၢမ်ႇၸဝ်ႈၶၢဝ်ပၼ်ဢွၼ်ႇယိင်း 90 တူၼ်ၼႆႉ ၼိုင်ႈ ၶၢဝ်းယၢမ်းဢိုတ်းႁဵၼ်း ၽွင်းတၢင်းပဵၼ်ၼႆႉ ႁႂ်ႈလုၵ်ႈဢွၼ်ႇလႆႈမီးသုၼ်ႇႁဵၼ်းႁူႉ ၸမ်ၸႂ်လွင်ႈသႃႇသၼႃႇ။ သွင် ႁႂ်ႈလုၵ်ႈဢွၼ်ႇလႆႈႁဵၼ်းႁူႉလွင်ႈၽႃႇသႃႇ လိၵ်ႈလၢႆးလႄႈ ပိုၼ်းတႆး ဢၼ်ၼႂ်းႁူင်းႁဵၼ်းလူင်ပွင်ၸိုင်ႈ ဢမ်ႇသွၼ်ပၼ်။ သၢမ် ပိုတ်ႇပၼ်သုၼ်ႇလႆႈၼၢင်းယိင်း ၶႂ်ႈယုၵ်ႉၸၼ်ႉၼၢင်းယိင်းလႄႈ ၸၼ်ႉၸဝ်ႈၶၢဝ်တႆးႁဝ်း လီတိူဝ်းမႃးလိူဝ်ၵဝ်ႇ ဝႃႈၸိူင်ႉၼႆ။ ပၢင်ၶၢမ်ႇၸဝ်ႈၶၢဝ် ဢွၼ်ႇယိင်းဢႃႇယုလဵၵ်ႉ တီႈဝတ်ႉႁူမ်ႈယဵၼ်လွႆၸၢၵ်ႈတေႃႇ ၼွင်ၽႃၼႆႉ ပဵၼ်ပွၵ်ႈၵမ်းႁႅၵ်ႈၵေႃႈၸႂ်ႈ ယဝ်ႉၵေႃႈပဵၼ်ၵမ်းႁႅၵ်ႈတၢင်ႇမိူင်းတႆးၼႆၶႃႈ။ ပၢင်ၶၢမ်ႇၸဝ်ႈၶၢဝ် တႃႇၶၢဝ်းတၢင်း 1 လိူၼ်ၼႆႉ ၶၢဝ်းယၢမ်းၵၢင်ၼႂ်ၵၢင်ၶမ်ႈ တေၽိုၵ်းၽွၼ်ႉပၼ် ၵၢၼ်တြႃး လၢႆးတြႃး ၼႂ်းသႃႇသၼႃႇ ပိုၼ်းတႆး လိၵ်ႈတႆး တၢင်းႁူႉႁွပ်ႈတူဝ်ၵူႈလွင်ႈလွင်ႈ ၼႂ်းလေႃးၵၸိူဝ်းၼႆႉ။ တီႈဝတ်ႉႁူမ်ႈယဵၼ်လွႆၸၢၵ်ႈတေႃႇ ၼွင်ၽႃၼႆႉ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 12 ပီ 2020 ၼၼ်ႉ လႆႈႁပ်ႉဢွၼ်ႇၸၢႆး ဢႃႇယု 10 ၶူပ်ႇ ထိုင် 15 ပီ ၼုင်ႈသၢင်ႇမႂ်ႇ ၽွင်းၶၢဝ်းၵတ်း ပဵၼ်ပွၵ်ႈၵမ်းႁႅၵ်ႈ တႃႇ 120 တူၼ် ၽိုၵ်းႁဵၼ်းသွၼ်မိူၼ်ၼႆ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ၵမ်းၼႆႉၶႃႈ မႃးထွမ်ႇၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ႁၢၼ်ႉၶၢႆၶဝ်ႈၽၵ်းတီႈၵျွၵ်ႉမႄး ၺႃးယိုဝ်း ၵူၼ်းၼင်ႈၵိၼ်ၶဝ်ႈ မၢတ်ႇၸဵပ်းသွင်ၵေႃႉ။ ဝၼ်းထီႉ 25 လိူၼ်ထူၼ်ႈ 1 ပီ 2021 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 8 မူင်းၶိုင်ႈ မီးၵူၼ်းၸုမ်းဢမ်ႇႁူႉၾၢႆႇ ပဵၼ်ၽူႈၸၢႆးသွင်ၵေႃႉ ၶီႇလူတ်ႉၶိူင်ႈမႃးသေ လၢၵ်ႈၵွင်ႈယိုဝ်းၶဝ်ႈၼႂ်းႁၢၼ်ႉၶၢႆၶဝ်ႈၽၵ်း M2K ဢၼ်မီးၼိူဝ်သဵၼ်ႈတၢင်းဢွင်ႇသၢၼ်း ပွၵ်ႉ 8 ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ တိူဝ်ႉၺႃးၵူၼ်းၼုမ်ႇမၢတ်ႇၸဵပ်းသွင်ၵေႃႉ ဝႃႈၼႆ။ ၵူၼ်းသွင်ၵေႃႉၼၼ်ႉ ယိုဝ်းၵွင်ႈၶဝ်ႈၼႂ်းႁၢၼ်ႉတၢင်းၵိၼ်ၸဵတ်းၵမ်း တိူဝ်ႉၺႃးၽိူၼ်တၢင်ႇလႄႈ ၶူဝ်းၶွင်လူႉၵွႆၽွင်ႈ။ ၵူၼ်းသွင်ၵေႃႉဢၼ်တိူဝ်ႉၺႃးမၢၵ်ႇၵွင်ႈၼၼ်ႉ ၸိုဝ်ႈႁွင်ႉဝႃႈ ၵူဝ်ႇလၢႆးၸေႃႇထုၼ်း ဢႃႇယု 20 ပီ တိူဝ်ႉၺႃးတီႈၶႃလူင်ၾၢႆႇၶႂႃႁွႆးၼိုင်ႈ ၵုမ်ႇၵူၼ်ႈႁွႆးၼိုင်ႈ။ ၵူဝ်ႇဢွင်ႇတဵင်းသူဝ်း ႁွင်ႉ တဵင်းသူဝ်း တိူဝ်ႉၺႃးတီႈတိၼ်ၾၢႆႇၶႂႃႁွႆးၼိုင်ႈ။ လႆႈႁူႉဝႃႈ ၸိူဝ်းၶဝ်ၼင်ႈၵိၼ်ၶဝ်ႈၶမ်ႈၸွမ်းၵၼ်သီႇၵေႃႉၼၼ်ႉ ပဵၼ်ၵူၼ်းၶပ်းလူတ်ႉ ၸုမ်းၸွႆႈထႅမ် ၸဵပ်းမႆႈၶႆႈၼၢဝ် မၢတ်ႇၸဵပ်းလူႉတၢႆ ဝႃႈၸိူင်ႉၼင်ႇၼႆ။ ယၢမ်းလဵဝ် ၵူၼ်းၼုမ်ႇသွင်ၵေႃႉၼၼ်ႉ လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃလူင်ၵျွၵ်ႉမႄးယဝ်ႉ။ ဢိင်ၼိူဝ်ၵူၼ်းႁၢႆႉသွင်ၵေႃႉ ဢၼ်ၶဝ်ႈမႃးယိုဝ်းၼႂ်းႁၢၼ်ႉၶၢႆၶဝ်ႈၽၵ်းၼၼ်ႉ ယၢမ်းလဵဝ်ယူႇတီႈၸဝ်ႈၼႃႈတီႈပလိၵ်ႈၵျွၵ်ႉမႄး တိုၵ်ႉသိုပ်ႇသွၵ်ႈႁႃတူဝ်ယူႇ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ၶႅၼ်းတေႃႈၸွႆႈတဵၵ်းလၢႆႉ တဵၵ်းသျႄး သိုပ်ႇပိုၼ်ၽႄႈပၼ်ဢဵၼ်ပၼ်ႁႅင်းၶႃႈ တီႈၾဵတ်ႉပုၵ်ႉၽဵတ်ႉ ၸိုဝ်ႈသျၢၼ်းၼိဝ်းလႄႈ ၸွႆႈသပ်ႉသၶရၢႆႉပၼ်ႁႅင်းၶႃႈ တီႈယူႇထုပ်ႉပႃးသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈယူႇၵႄႈၵူၼ်းၼမ် တူမ်းသူပ်းလႄႈၶူႈၼင်သေႇသေႇ ဢဝ်ၸႅလ်ႇၸွမ်ထူင်ထူင် လၢင်ႉမိုဝ်းၸွမ်းၵူႈမိူဝ်ႈ ယူႇတီႈၵႂၢင်ႈလူင်ႉလႅင်းပၢင်ႇသႂ် ၵူႈၸဝ်ႈၽႂ်ၵေႃႈ ႁႂ်ႈယၢၼ်ၵႆတင်းမႅင်းၶူဝ်ႊဝိတ်ႉသေၵမ်း။